ႁိမ်းၽင်ႇမႄႈၼမ်ႉၶူင် မီးၸၢႆးၵေႃႉၼိုင်ႈ ဢၼ်ၵိူတ်ႇမႃးႁၢင်ႈၽၢင်ပႅၵ်ႇပိူင်ႈ ၵွပ်ႈပိူဝ်ႈမၼ်းၸၢႆးမီးၵွၵ်းႁူဝ်ၵူၺ်း။ ၵူၺ်းၵႃႈဝႃႈ မီးဢႃႇၼၢတ်ႈယိင်ႈယႂ်ႇလိူဝ်သေၵူၼ်းထမ်ႇမတႃႇ ပဵၼ်တႃႇလၢႆပုၼ်ႈ လႄႈ မၼ်းၸၢႆးႁဵတ်းႁႂ်ႈၸၢတ်ႈပၢၼ်တူဝ်ၸဝ်ႈၵဝ်ႇ လႆႈပဵၼ်သထေးၽူႈယိင်ႈယႂ်ႇ လႄႈ ႁၢင်ႈၽၢင်ဢၼ်ပႅၵ်ႇပိူင်ႈလိူင်ၼႆႉ တေသၼ်ဢဝ်မၼ်းၸၢႆး လႄႈ ထူပ်းလွင်ႈၸိူင်ႉႁိုဝ်လၢႆလၢႆ လႄႈ ဢပုမ်ႇမၼ်းၸၢႆးၼႆႉ တေလီထွမ်ႇ လႄႈ မီးတၢင်းသိူဝ်းၸႂ်တၢၼ်ႇႁိုဝ်ၼႆၼၼ်ႉ ႁဝ်းမႃးႁပ်ႉထွမ်ႇၸွမ်းၵၼ် တီႈၼႂ်းဢပုမ်ႇဢၼ်မီးၸိုဝ်ႈဝႃႈ ၸၢႆးႁူဝ်ၶေႃလေႃႇ။ မိူဝ်ႈႁိုင်သေႁိုင်ပူၼ်ႉမႃးယဝ်ႉၼၼ်ႉ တီႈၼႂ်းမုၼ်ႇဝၢၼ်ႈလဵၵ်ႉလဵၵ်ႉဢွၼ်ႇ တီႈႁိမ်းၽင်ႇမႄႈၼမ်ႉၶူင် လႄႈ တီႈၼၼ်ႈၵေႃႈမီး ၸၢႆးၼုမ်ႇသွင်ၵေႃႉၽူဝ်မေး ဢၼ်မီးၸိုဝ်ႈဝႃႈ ၸၢႆးၶဵၼ်း လႄႈ ၼၢင်းၸၼ်။ သွင်ၵေႃႉၽူဝ်မေးၼႆႉ တႄႇၼႃႈႁိူၼ်းၸွမ်းၵၼ်မႃးသေ ပဵၼ်ၵူၼ်းဝဵၵ်ႈႁႆႈ ထႆသူၼ်ထႆၼႃး ႁႃလဵင်ႉတွင်ႉမႃးယူႇတႃႇသေႇ။ ၵူၺ်းၵႃႈဝႃႈ ၶႃသွင်ၵေႃႉၽူဝ်မေး ဢဝ်ၵၼ်မႃး ပေႃးမီး 10 ပီပၢႆ ဢမ်ႇတွၼ်ႉမီးလုၵ်ႈမီးလၢင်း မိူၼ်ၸိူင်ႉၼင်ႇပိူၼ်ႈ။ ၶႃသွင်ၵေႃႉၽူဝ်မေး ဢွၵ်ႇၸႂ်ၶႂ်ႈမီးလုၵ်ႈလၢင်းၵၢင်တဝ်ႈ မိူၼ်ၸိူင်ႉၼင်ႇပိူၼ်ႈလႄႈ ၸင်ႇလႆႈၵႂႃႇတိူင်ႇၵၢဝ်ႇႁႃၸဝ်ႈပေႃႈ တီႈတူၼ်ႈမႆႉလူင်ၼႆႉသေ လႄႈ ဢၼ်ပဵၼ်ၸဝ်ႈပေႃႈၽီတူၼ်ႈမႆႉၼႆႉၵေႃႈ ၸင်ႇလႆႈဢဝ်ၵႂၼ်းတဵၼ်းႁွမ်ဢွၼ်ႇ ၶႃၽူဝ်မေးဢၼ်ဢွၵ်ႇမႃးသုတ်းတွင်းၼၼ်ႉ မိူဝ်းတွင်ႈယွၼ်ႈထိုင်တီႈၸဝ်ႈၶုၼ်ဢိၼ်း တီႈမိူင်းၽီတဝတ်ႉတိင်ႇသႃႇသေ မိူဝ်ႈဢၼ်ၸဝ်ႈၶုၼ်ဢိၼ်းလႄႈ ႁပ်ႉႁူႉယဝ်ႉၵေႃႈ ၸင်ႇလႆႈႁႃၶုၼ်ၽီၵေႃႉဢၼ်တေၵိုင်ႇလႅပ်ႈ ပုၼ်ႈတႃႇတေလူင်းပဵၼ်လုၵ်ႈၶႃတင်းသွင်။ ၸဝ်ႈၶုၼ်ဢိၼ်းၸင်ႇလႆႈမုင်ႈႁၼ် ဢၼ်ပဵၼ်ၸဝ်ႈၶုၼ်ၽီပႃးၼိုင်ႈ ၵွပ်ႈပိူဝ်ႈဝႃႈ မၼ်းလႆႈမႃးၵိူတ်ႇပဵၼ်ၶုၼ်ၽီၵေႃႈ ၶၢဝ်းတၢင်းႁိုင်ၼႃႇယဝ်ႉသေ လႄႈ မၼ်းၵေႃႈၵုမ်ႇမဝ်းၵႂၢင်ၸွမ်းၵိလေႇသႃႇ မဝ်းၸွမ်းၼၢင်းၽီဢၼ်ႁၢင်ႈလီၶဝ်ၼၼ်ႉၵူၺ်း။ လႄႈ ၵမ်းၼၼ်ႉၵေႃႈ ၸဝ်ႈၶုၼ်ၽီၸင်ႇလႆႈတႅပ်းတတ်းသဵၼ်ႈၸႂ် တေဢဝ်ၶုၼ်ၽီပႃးၼႆႉ လူင်းဢမွပ်ႈဢၢပ်ႈႁႂ်ႈပဵၼ်လုၵ်ႈၶႃတင်းသွင်။ လႄႈ ၼႂ်းၶမ်ႈၶိုၼ်းၼၼ်ႉၵေႃႈ ၸင်ႇလႆႈမီးၶုၼ်ၽီပႃးၼိုင်ႈ ဢၼ်ပဵၼ်ၾႆးသီလိူင် လုၵ်ႉတီႈၼိူဝ်ၵၢင်ႁၢဝ် ယၢတ်ႇတူၵ်းလူင်းမႃးသႂ်ႇတီႈၼႂ်းတွင်ႉၼၢင်းၸၼ်။ လႄႈ ၼႂ်းၶမ်ႈၶိုၼ်းၼၼ်ႉၵူၺ်းၼင်ႇၵဝ်ႇ ဢၼ်ပဵၼ်ၼၢင်းၸၼ်ၵေႃႈ ၸင်ႇလႆႈၾၼ်ႁၼ်ဝႃႈ မီးၵူပ်းတူဝ်ၼိုင်ႈ ဢဝ်လုၵ်ႈလိူၼ်ၵၢပ်ႈသေ ပွႆႇသႂ်ႇတွင်ႉမၼ်းၼၢင်း။ လႄႈ မၼ်းၼၢင်းၵေႃႈ ၸင်ႇလႆႈတူၵ်းၸႂ်သေ ၸင်ႇၼႅတ်ႈၽႅတ်ႈတိုၼ်ႇၶိုၼ်ႈမႃး လႄႈ ႁွင်ႉႁႃပူၵ်းၵေႃႉပဵၼ်ၽူဝ် ႁႂ်ႈတိုၼ်ႇလုၵ်ႉၶိုၼ်ႈမႃးၵမ်းလဵဝ်သေ လဝ်ႈလၢတ်ႈၼႄလွင်ႈဢၼ်မၼ်းၼၢင်း လႆႈၼွၼ်းၾၼ်ၵႂႃႇမိူဝ်ႈၶမ်ႈဝႃးၼၼ်ႉသေ လႄႈ မိူဝ်ႈဢၼ်ထိုင်ၵၢင်ၼႂ် ၶႃသွင်ၵေႃႉၽူဝ်မေးၵေႃႈ ၸင်ႇလႆႈၵႂႃႇႁႃမေႃတွၵ်ႇတီႈၼႂ်းမူႇဝၢၼ်ႈၼႆႉသေ မိူဝ်ႈဢၼ်မေႃတွၵ်ႇလူင်တွၵ်ႇတူၺ်းယဝ်ႉၵေႃႈ ၸင်ႇလႆႈႁူႉဝႃႈ ၶိူဝ်းသွင်ၵေႃႉၽူဝ်မေး တေမီးလုၵ်ႈလၢင်းၵၢင်တဝ်ႈႁူမ်ႈၵၼ်သေ ၵူၺ်းၵႃႈ မိူဝ်ႈဢၼ်လုၵ်ႈၸၢႆးမႂ်းတေၵိူတ်ႇ ၵေႃႉပဵၼ်ၽူဝ် တေလႆႈၽၢတ်ႇယၢၼ်ၵႂႃႇပႅတ်ႈသေ ဢမ်ႇတၼ်းလႆႈလဵင်ႉလုၵ်ႈလၢင်း။ မိူဝ်ႈဢၼ်ၶႃသွင်ၵေႃႉၽူဝ်မေး လႆႈငိၼ်းၸိူင်ႉၼင်ႇၼၼ်ၵေႃႈ ၸင်ႇလႆႈဢွၼ်ၵၼ်ယိၼ်းၸူမ်း။ ၵူၺ်းၵႃႈဝႃႈ ဢၼ်ၶီငဝ်မွင်ၸႂ်တႄႉ တေပဵၼ်ယွၼ်ႉပိူဝ်ႈဝႃႈ ၵေႃႉပဵၼ်ၽူဝ် တေဢမ်ႇတၼ်းလႆႈလဵင်ႉလုၵ်ႈလဵင်ႉလၢင်း လႄႈ ဢမ်ႇႁိုင်သင် ဢၼ်ပဵၼ်ၼၢင်းၸၼ်ၵေႃႈ ၸင်ႇလႆႈၸပ်းတွင်ႉသေ ၶေႃႈၵႂၢမ်းတၵ်ႉ ဢၼ်ပဵၼ်မေႃတွၵ်ႇလူင်လၢတ်ႈဝႆႉၼၼ်ႉၵေႃႈ မၢၼ်ႇမႃးယဝ်ႉၶေႃႈၼိုင်ႈသေ လႄႈ ၵိုတ်းထႅင်ႈယူႇၶေႃႈၼိုင်ႈၼၼ်ႉၵေႃႈ ဢၼ်ပဵၼ်ၸၢႆးၶဵၼ်း တေဢမ်ႇလႆႈယူႇၸွမ်းၶႃထႅင်ႈယဝ်ႉ။ လႄႈ ဝၼ်းမိူဝ်ႈၼႆႉ ၸၢႆးၶဵၼ်းၵႂႃႇႁႃမၢၵ်ႇမႆႉမၢၵ်ႇတွၵ်ႇ တီႈၼႂ်းပႃႇထိူၼ်ႇသေ မိူဝ်ႈဢၼ်မၼ်းပွၵ်ႈမႃးၸွမ်းတၢင်း ၸင်ႇလႆႈၺႃးငူးတူဝ်ၼိုင်ႈ ဢၼ်မီးၵွင်ႉႁၢဝ်ႈႁႅင်း သၵ်းမၼ်းၸၢႆးသေ ႁဵတ်းႁႂ်ႈမၼ်းလႆႈတၢႆၵႂႃႇၸွမ်းတၢင်းသေ ဢၼ်ပဵၼ်ၼၢင်းၸၼ်ၵေႃႈ ၸင်ႇလႆႈပႃးတွင်ႉဢၼ်ယႂ်ႇယူႇဝႆႉၵေႃႉလဵဝ်သေ လႄႈ ၼႂ်းၶမ်ႈၶိုၼ်းၼႆႉၵေႃႈ ၼၢင်းၸၼ်ၵေႃႈ တွင်ႉၸဵပ်းမႃးသေ ၸင်ႇလႆႈၵိူတ်ႇလုၵ်ႈဢွၵ်ႇမႃးၵေႃႉလဵဝ်မၼ်း။ လႄႈ မိူဝ်ႈဢၼ်ၽွင်းမၼ်းၵိူတ်ႇလုၵ်ႈဢွၵ်ႇမႃးၼၼ်ႉသမ်ႉ လုၵ်ႈမၼ်းၼၢင်း တေပႅၵ်ႇပိူင်ႈလိူဝ်ၵူၼ်းတၢင်ႇၵေႃႉ ၵွပ်ႈပိူဝ်ႈဝႃႈ တေမီးၵွၵ်းႁူဝ် ဢမ်ႇမီးတူဝ် ဢမ်ႇမီးၶႅၼ်မီးၶႃသင် မိူၼ်ၸိူင်ႉၼင်ႇပိူၼ်ႈ။ ၵူၺ်းၵႃႈ ပုၼ်ႈတႃႇၼၢင်းၸၼ်တႄႉၵေႃႈ ယင်းႁၵ်ႉဢဵတ်းလူလုၵ်ႈမၼ်းယူႇတႃႇသေႇ လႄႈ ၸင်ႇလႆႈတႅပ်းတတ်းသဵၼ်ႈၸႂ် လဵင်ႉလုၵ်ႈမၼ်းယူႇတီႈၼႂ်းႁိူၼ်းႁင်းၵူၺ်းၵေႃႉလဵဝ်။ တႄႉသမ်ႉ မၼ်းၼၢင်းတေဝူၼ်ႉဝႃႈ ပဵၼ်လုၵ်ႈဢူၵ်းၵၢင်ၸႂ်မၼ်းသေတႃႉ ပုၼ်ႈတႃႇၵူၼ်းဝၢၼ်ႈတီႈႁိမ်းႁွမ်း သင်ၸိူင်ႉဝႃႈ လႆႈထူပ်းႁၼ်လုၵ်ႈမၼ်း ပေႃးဝႃႈၼႆၸိုင် ၵူဝ်ပိူၼ်ႈသႄႉၼႄးဝႃႈ လုၵ်ႈမၼ်းၼႆႉ ပဵၼ်တူဝ်ၶိုၵ်ႉဝၢၼ်ႈၶိုၵ်ႉၼႃးသေ လိုပ်ႈၶႃမႄႈလုၵ်ႈဢွၵ်ႇမူႇဝၢၼ်ႈၼႆလႄႈ ၵွပ်ႈပိူဝ်ႈၸိူင်ႉၼၼ် ၼၢင်းၸၼ်ၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ယူႇယဵၼ်ယဵၼ်သေ တူၺ်းထိုင်လုမ်းလႃးလုၵ်ႈမၼ်းမႃးၵေႃႉလဵဝ်ၵူၺ်း တီႈၼႂ်းႁိူၼ်းၼၼ်ႉမႃးတႃႇသေႇ။ လႄႈ ဢၼ်ပဵၼ်ႁူဝ်ၶေႃလေႃႇၵေႃႈ ၵွပ်ႈပိူဝ်ႈဝႃႈ ပဵၼ်လုၵ်ႈဢွၼ်ႇဢၼ်ပႅၵ်ႇပိူင်ႈသေ ၵေႃႉပဵၼ်မႄႈၵေႃႈ ယူႇတီႈၼႂ်းႁိူၼ်းသေ လုမ်းလႃးမၼ်းမႃး ပွၼ်ႈၶဝ်ႈပွၼ်ႈၼမ်ႉပၼ်မၼ်းယူႇတႃႇသေႇ လႄႈ ဢမ်ႇပၼ်ႁႂ်ႈမၼ်းလႆႈဢွၵ်ႇၵႂႃႇတၢင်းလႂ်။ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ႁူဝ်ၶေႃလေႃႇၵေႃႈ ၸင်ႇလႆႈႁဵၼ်းႁူႉလူၺ်ႈလွင်ႈလၢတ်ႈၵႂၢမ်းၵူၼ်း ထိုင်တီႈၸဵဝ်းမေႃ။ မိူဝ်ႈဢၼ်မၼ်းၸၢႆးလႆႈဢႃႇယု 7 ၶူပ်ႇၼၼ်ႉ မၼ်းၵေႃႈၸင်ႇၶႂ်ႈၸွႆႈထႅမ်ၼႃႈႁိူၼ်းၵေႃႉပဵၼ်မႄႈသေ မိူဝ်ႈၽွင်းဢၼ်မႄႈဢွၵ်ႇၵႂႃႇတၢင်းၼွၵ်ႈ ပုၼ်ႈတႃႇတေၵႂႃႇႁႃႁဵတ်းၵၢၼ်ၼၼ်ႉ မႄႈၶဝ်ၵေႃႈ ၸင်ႇလႆႈယိၼ်းၸူမ်း ယွၼ်ႉပိူဝ်ႈဝႃႈ လုၵ်ႈမၼ်းၼႆႉ ပဵၼ်ၵူၼ်းတီႈဢၼ်လၵ်းလႅမ် လႄႈ မေႃႁူႉၵုင်ႇမုၼ် လႄႈ ဢၼ်ပဵၼ်ႁူဝ်ၶေႃလေႃႇၼႆႉၵေႃႈ ၶတ်းၸႂ်ႁဵတ်းၵၢၼ်ႁိူၼ်းၵၢၼ်ယေး ပုၼ်ႈတႃႇၵေႃႉပဵၼ်မႄႈ တီႈဢၼ်ဢွၵ်ႇၵႂႃႇႁဵတ်းၵၢၼ်ႁိူဝ်ႈႁိူဝ်ႈၼၼ်ႉ။ လႄႈ ဝၼ်းမိူဝ်ႈၼႆႉၵေႃႈ မႅၼ်ႈၽွင်းမိူဝ်ႈၼၢင်းၸၼ် ဢွၵ်ႇၵႂႃႇလဵင်ႉၵႂၢႆးၽၢႆႇတၢင်းၼွၵ်ႈသေ ၼႂ်းၶၢဝ်းယၢမ်းၼႆႉၵေႃႈ မီးဢၼ်ပဵၼ်ႁူဝ်ၶေႃလေႃႇၵေႃႉလဵဝ်သေ တီႈတႄႉမၼ်း ႁူဝ်ၶေႃလေႃႇၼႆႉ မၼ်းၸၢႆးမီးတူဝ်မိူၼ်ၸိူင်ႉၼင်ႇပိူၼ်ႈ ၵူၺ်းၵႃႈဝႃႈ မၼ်းၸၢႆးတေႁူတ်းၵေႃႈလႆႈ တေယိုတ်ႈဢွၵ်ႇမႃးႁႂ်ႈတဵမ်တူဝ်ၵေႃႈလႆႈသေ ဝၼ်းမိူဝ်ႈၼႆႉ မၼ်းၸၢႆးၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ်ဢွၵ်ႇမႃးသေ ပုၼ်ႈတႃႇတေမႃးႁဵတ်းၶဝ်ႈႁဵတ်းၽၵ်း လႄႈ ၸဵတ်ႉၸဵတ်ႉထူထူ တီႈၼႂ်းႁိူၼ်း ၼင်ႇႁိုဝ်တေမူတ်းသႂ်လီ။ လႄႈ မိူဝ်ႈဢၼ်ထိုင်ၶၢဝ်းယၢမ်းႁူဝ်ၶမ်ႈ မိူဝ်ႈၽွင်းဢၼ်ၼၢင်းၸၼ်ၵႂႃႇလဵင်ႉၵႂၢႆးသေ ပွၵ်ႈမႃးထိုင်ၶိုၼ်းတီႈႁိူၼ်းၼၼ်ႉၵေႃႈ ၸင်ႇႁဵတ်းႁႂ်ႈဢၼ်ပဵၼ်ၼၢင်းၸၼ်ၼၼ်ႉ လႆႈပႅၵ်ႇပိူင်ႈၸႂ် ၵွပ်ႈပိူဝ်ႈဝႃႈ တီႈၼႂ်းႁိူၼ်းမၼ်းၼၢင်း သမ်ႉပေႃးပၢင်ႇသႂ်လူင်ဝႆႉသေ လႅပ်ႈလီယူႇလီသဝ်းၼႃႇ။ ၵမ်းၼၼ်ႉၵေႃႈ မၼ်းၸင်ႇလႆႈထၢမ်ဝႃႈ ပဵၼ်ၽႂ်ၵေႃႉႁဵတ်း လႄႈ ဢၼ်ပဵၼ်ႁူဝ်ၶေႃလေႃႇၵေႃႈ ၸင်ႇလၢတ်ႈဝႃႈ တင်းသဵင်ႈတင်းမူတ်းၼႆႉ ပဵၼ်လုၵ်ႈၵေႃႉႁဵတ်း ၵူႈၸိူဝ်ႉၵူႈလွင်ႈဢေႃႈ ၼႆသေ တႅၵ်ႈသမ်ႉဝႃႈ ၼၢင်းၸၼ်ၼႆႉ ဢမ်ႇပႆႇယုမ်ႇသေတႃႉ မၼ်းၵေႃႈယုမ်ႉပၼ်ႁႅင်းၸႂ်လုၵ်ႈမၼ်းသေ မၼ်းဝူၼ်ႉဝႃႈ လုၵ်ႈမၼ်းၵေႃႈ တေၶႂ်ႈႁဵတ်းမိူၼ်ၸိူင်ႉၼင်ႇပိူၼ်ႈ။ လႄႈ မီးယူႇထႅင်ႈဝၼ်းၼိုင်ႈမႃး ႁူဝ်ၶေႃလေႃႇၵေႃႈ ၸင်ႇလႆႈၵိင်ႇဢွၵ်ႇမႃးသေ မႃးတွင်ႈထၢမ်ၵေႃႉပဵၼ်မႄႈဝႃႈ ၼႂ်းဝၼ်းမိူဝ်ႈၼႆႉ လုၵ်ႈၵေႃႈတေပဵၼ်ၵူၼ်းဢွၵ်ႇၵႂႃႇလဵင်ႉၵႂၢႆးၵူၺ်းၼႃႇမႄႈ ၼႆသေ တႅၵ်ႈသမ်ႉဝႃႈ ၼၢင်းၸၼ်ၼႆႉ တေၶႂ်ႈလုၵ်ႈမၼ်းၸွႆႈထႅမ်ယူႇသေတႃႉၵေႃႈ မၼ်းလၢတ်ႈဝႃႈ လုၵ်ႈၸၢႆးဢွၵ်ႇၵႂႃႇလဵင်ႉ ဢမ်ႇလႆႈယဝ်ႉလုၵ်ႈႁူၺ်။ ဢၼ်ပဵၼ်ႁူဝ်ၶေႃလေႃႇၵေႃႈ ၸင်ႇလၢတ်ႈဝႃႈ လႆႈဢေႃႈမႄႈ ၼႃႈၵၢၼ်ဢွၼ်ႇၵၢၼ်ၼႆႉၼိုင်ႈၵူၺ်း မႄႈလုၵ်ႈၸွႆႈထႅမ်မႄႈလႆႈယူႇယဝ်ႉ ၼႆသေ လႄႈ မိူဝ်ႈၽွင်းဢၼ်လုၵ်ႈမၼ်းၶႂ်ႈႁဵတ်းၵေႃႈ ၵေႃႉပဵၼ်မႄႈၵေႃႈ ၸင်ႇဢမ်ႇႁၢမ်ႈသေ လႄႈ ဢၼ်ပဵၼ်ႁူဝ်ၶေႃလေႃႇၵေႃႈ ၸင်ႇလႆႈပႃးႁူဝ်မၼ်းသေ ၵိင်ႇဢွၵ်ႇႁိူၼ်းဢွၵ်ႇမႃး။ မိူဝ်ႈၽွင်းလပ်းတႃၵူၼ်းယဝ်ႉၵေႃႈ မၼ်းၸၢႆးၸင်ႇလႆႈယိုတ်ႈတူဝ်မၼ်းဢွၵ်ႇမႃးသေ ဢွၵ်ႇမႃးလဵင်ႉဝူဝ်းလဵင်ႉၵႂၢႆးယူႇ တီႈၼႂ်းပၢင်တူင်ႈၼႃးယူႇတီႈၼိုင်ႈသေ ပဵၼ်ႁူဝ်ၶေႃလေႃႇၵေႃႈ ဢမ်ႇလၢတ်ႈၼႄလွင်ႈၸၢတ်ႈပၢၼ်တႄႉမၼ်းၼႄၵေႃႉပဵၼ်မႄႈသေပွၵ်ႈ တေႃႇထိုင်ဢႃႇယုမၼ်းလႆႈ 18 ပီ။ လႄႈ ၵမ်းၼႆႉ ၼၢင်းၸၼ်ၵေႃႈ ၸင်ႇလႆႈမႃးလၢတ်ႈၼႄလုၵ်ႈၸၢႆးမၼ်းဝႃႈ မီးပေႃႈၵႃႉၵေႃႉၼိုင်ႈ မၼ်းတေဢွၵ်ႇၵႂႃႇၵႃႉမိူင်းၵႆ။ လႄႈ မိူဝ်ႈဢၼ်ႁူဝ်ၶေႃလေႃႇလႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈတုၵ်းယွၼ်းၵေႃႉပဵၼ်မႄႈဝႃႈ မၼ်းတေယွၼ်းၸပ်းၸွမ်းႁွမ်းပႆပေႃႈၵႃႉၵေႃႉၼၼ်ႉသေ ပုၼ်ႈတႃႇတေၵႂႃႇၵႃႉၶၢႆ။ ၵူၺ်းၵႃႈဝႃႈ ဢၼ်ပဵၼ်ၼၢင်းၸၼ် ၸင်ႇဝူၼ်ႉဝႃႈ ဢမ်ႇလႆႈယဝ်ႉလုၵ်ႈဢူၺ် လုၵ်ႈတေဢဝ်ဢီႈသင်ၵႂႃႇၵႃႉၶၢႆ ဢလၢင်းၵေႃႈႁႃးဢမ်ႇမီးသေပျႃး တႃႇတေလူင်းဢလၢင်းၼႆႉ ႁႃးဢမ်ႇမီးဢေႃႈလုၵ်ႈဢူၺ် ၼႆသေ ၵူၺ်းၵႃႈ ဢမ်ႇဝႃႈၸိူင်ႉႁိုဝ်ၵေႃႈ ႁူဝ်ၶေႃလေႃႇၵေႃႈ ယင်းတေတိုဝ်ႉတၼ်း ပုၼ်ႈတႃႇတေၵႂႃႇၵႃႉၶၢႆပွၵ်ႈၼႆႉႁႂ်ႈလႆႈ။ ထိုင်တီႈဢၼ်ပဵၼ်ၼၢင်းၸၼ်ၼႆႉ ၸႂ်ဢူၼ်ႈဢွၼ်ႇသေ ၵႂႃႇၵူႈငိုၼ်း ဢၼ်ပဵၼ်မေႃတွၵ်ႇလူင် ပုၼ်ႈတႃႇတေမႃးပၼ်ႁႂ်ႈလုၵ်ႈၸၢႆးလႆႈၵႂႃႇၵႃႉၶၢႆ။ လႄႈ ဢၼ်ပဵၼ်ၼၢင်းၸၼ်ၵေႃႈ ၸင်ႇလႆႈႁတ်းႁတ်းႁၢၼ်ႁၢၼ် ႁွပ်ႇဢဝ်ၵွၵ်းႁူဝ်လုၵ်ႈသေ ပုၼ်ႈတႃႇတေၵႂႃႇဢၢပ်ႈပၼ်တီႈဢၼ်ပဵၼ်ပေႃႈၵႃႉႁိူဝ်း။ လႄႈ မိူဝ်ႈဢၼ်ပဵၼ်ပေႃႈၵႃႉႁိူဝ်း လႄႈ လုၵ်ႈၼွင်ႉတပႄးမၼ်းႁၼ်ၵေႃႈ ဢွၼ်ၵၼ်တူၵ်းၸႂ်။ ထိုင်တီႈဢၼ်ပဵၼ်လုၵ်ႈၼွင်ႉတပႄးမၼ်း ဢွၼ်ၵၼ်ႁုၼ်ႉၶူဝ်ဢွၵ်ႇမႃး ၽၢႆႇၼႃႈၽၢႆႇတႃႁူဝ်ၶေႃလေႃႇသေ ၵူၺ်းၵႃႈ ပုၼ်ႈတႃႇပေႃႈၵႃႉႁိူဝ်းတႄႉ မၼ်းဢမ်ႇၶႂ်ႈၶူဝ် မၼ်းပၢႆယိၼ်းဢေးလူတေႃႇၼိူဝ်ႁူဝ်ၶေႃလေႃႇသေ ယွင်ႈဢၢမ်းဝႃႈ မၼ်းၸၢႆးၵိူတ်ႇမႃးမီးၵွၵ်းႁူဝ်ၵူၺ်းၵေႃႈ ပဵၼ်ၵူၼ်းတီႈဢၼ်မေႃႁူႉၵုင်ႇမုၼ် လႄႈ ၶႂ်ႈတွပ်ႇတႅၼ်းၵေႃႉပဵၼ်မႄႈယူႇၼႆသေ ၸင်ႇလႆႈယွမ်းႁပ်ႉႁူဝ်ၶေႃလေႃႇၼႆႉၵႂႃႇၸွမ်း။ လႄႈ ဢၼ်ပဵၼ်ၼၢင်းၸၼ်ၵေႃႈ ၸင်ႇလႆႈပူၵ်းမိုဝ်းသူင်ႇသင်ႇၵေႃႉဢၼ်ပဵၼ်လုၵ်ႈၸၢႆး ႁႂ်ႈပွႆႇၵႂႃႇၸွမ်းပေႃႈၵႃႉႁိူဝ်းၵေႃႉၼၼ်ႉသေ ပွၵ်ႈမိူဝ်းၶိုၼ်းတီႈႁိူၼ်းမၼ်းယူႇယဝ်ႉ။ လႄႈ ဢၼ်ပဵၼ်ႁိူဝ်းၶဝ်ၵေႃႈ ၸင်ႇလႆႈလွင်ႈၸွမ်းသၢႆမႄႈၼမ်ႉၶူင်လူင်းမႃးသေ မႃးထိုင်သႂ်ႇတီႈၵုၼ်ဢၼ်ၼိုင်ႈ ဢၼ်မီးၸိုဝ်ႈဝႃႈ ၵုၼ်တွၼ်းသၢႆးၵႅဝ်ႈၼႆသေ ပဵၼ်ၵုၼ်ဢၼ်ႁၢင်ႈလီ မီးယူႇတီႈၼႂ်းၵၢင်မႄႈၼမ်ႉၶူင်သေ လႄႈ မိူဝ်ႈဢၼ်ပေႃႈၵႃႉႁိူဝ်းမႃးထိုင်တီႈၼႆႈၵေႃႈ ၸင်ႇလႆႈယုၵ်ႉဢဝ်ဢၼ်ပဵၼ်ႁူဝ်ၶေႃလေႃႇၼႆႉလူင်းမႃးသေ လႄႈ ၼႂ်းၶမ်ႈၶိုၼ်းၼႆႉ ဢၼ်ပဵၼ်ပေႃႈၵႃႉႁိူဝ်းၶဝ်ၵေႃႈ ၸင်ႇလႆႈဢွၼ်ၵၼ်မႃးၼင်ႈဢုပ်ႇၵုမ်ၵၼ် လႄႈ ပုၼ်ႈတႃႇႁူဝ်ၶေႃလေႃႇၵေႃႈ မီးပၢႆးဝူၼ်ႉဢၼ်ၼိုင်ႈ တီႈၼႂ်းဢွၵ်းဢေႃမၼ်း။ မၼ်းၸင်ႇလၢတ်ႈဝႃႈ မိူဝ်ႈၽုၵ်ႈၼႆႉ ဢၼ်ပဵၼ်ပေႃႈၵႃႉႁိူဝ်း လႄႈ ၵူႈၵေႃႉ ဢွၼ်ၵၼ်ဢွၵ်ႇၵႂႃႇထႃႈတီႈၼႆႈ ဢွၼ်တၢင်းၵွၼ်ႇလႃႈၼႃႈၼႆသေ မၼ်းလၢတ်ႈဝႃႈ မၼ်းတေယူႇပႂ်ႉတီႈၼႆႈ။ တႅၵ်ႈသမ်ႉဝႃႈ ပေႃႈၵႃႉႁိူဝ်းၼႆႉ ယိၼ်းဢေးလူမၼ်းယူႇသေတႃႉၵေႃႈ ၵွပ်ႈပိူဝ်ႈဝႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်ၸွႆႈထႅမ် လႄႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်တဵၵ်းတဵင်ၵၢင်ၸႂ်ၽႂ်။ ႁူဝ်ၶေႃလေႃႇ ၸင်ႇဝူၼ်ႉဝႃႈ ပေႃးယူႇတီႈၼိူဝ်ၵုၼ်ၼႆႉ ႁဵတ်းႁႆႈႁဵတ်းသူၼ် ပေႃးဝႃႈၼႆၸိုင် ႁဵတ်းၸိူင်ႉႁိုဝ်ၵေႃႈ တိုၼ်းတေၶႅမ်ႉ လႄႈ ၵမ်းလိုၼ်းသုတ်း ဢၼ်ပဵၼ်ပေႃႈၵႃႉႁိူဝ်းၵေႃႈ ၸႂ်ဢူၼ်ႈဢွၼ်ႇသေ တႅပ်းတတ်းသဵၼ်ႈၸႂ် ပွႆႇႁူဝ်ၶေႃလေႃႇဝႆႉတီႈၼိူဝ်ၵုၼ်ၼႆႉသေ သိုပ်ႇဢွၵ်ႇၶၢဝ်းတၢင်းၵႂႃႇၸွမ်းႁိူဝ်းၶဝ် လူင်းၸွမ်းသၢႆမႄႈၼမ်ႉၶူင်ထႅင်ႈယူႇယဝ်ႉ။ လႄႈ ဝၢႆးသေပိူၼ်ႈဢွၵ်ႇၵႂႃႇ ႁူဝ်ၶေႃလေႃႇၵေႃႈ ၸင်ႇလႆႈယိုတ်ႈတူဝ်မၼ်းဢွၵ်ႇမႃးသေ လႄႈ ၶတ်းၸႂ်ႁဵတ်းသူၼ် ပုၼ်ႈတႃႇတေၽုၵ်ႇမၢၵ်ႇမႆႉမၢၵ်ႇတွၵ်ႇ ၸွမ်းၼင်ႇဢၼ်ၵၢင်ၸႂ်မၼ်းယိူင်းဢၢၼ်းဝႆႉၼၼ်ႉသေ လႄႈ ဢၼ်ပဵၼ်ႁူဝ်ၶေႃႈလေႃႇၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ၽုၵ်ႇဢၼ်ပဵၼ်တႅင်တမ်ႇပူႇၼႆႉ ပွၵ်ႈဢွၼ်တၢင်းသုတ်းသေ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ႁူဝ်ၶေႃႈလေႃႇၼၼ်ႉၵေႃႈ ၸင်ႇလႆႈၶတ်းၸႂ်ႁူတ်းၼမ်ႉမၼ်းယူႇၵူႈဝၼ်း။ လႄႈ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ၸဝ်ႈၶုၼ်ဢိၼ်း တီႈမိူင်းၽီ လႆႈတူၺ်းႁၼ်ၵေႃႈ ၸင်ႇလႆႈၸွႆႈထႅမ် လူၺ်ႈတီႈႁဵတ်းႁႂ်ႈဢၼ်ပဵၼ်တႅင်တမ်ႇပူႇၶွင်ႁူဝ်ၶေႃႈလေႃႇၼၼ်ႉ မီးႁၢင်ႈဢၼ်ပဵၼ်သီႇၸဵင်ႇ လႄႈ ပေႃးၵိၼ်ၵေႃႈ တေမီးၼမ်ႉဝၢၼ်ဢရသႃႇ ဢၼ်ၶိုၵ်ႉၶႅမ်ႉလိူဝ်သေပိူၼ်ႈသုတ်း။ လႄႈ မိူဝ်ႈၽွင်းဢၼ်တႅင်တမ်ႇပူႇမၼ်း ဢွၵ်ႇမၢၵ်ႇမႃးယဝ်ႉၵေႃႈ ႁူဝ်ၶေႃႈလေႃႇၵေႃႈ ၶတ်းၸႂ်ၽုၵ်ႇဢၼ်ပဵၼ်တၢင်ႇၸိူဝ်ႉတၢင်ႇမဵဝ်း လႄႈ ဢၼ်ပဵၼ်တူဝ်သတ်းတင်းၼမ်ၵေႃႈ တေၵႆႉမႃးဝႄႉၵိၼ် ၶွင်ၵိၼ်ဢၼ်မၼ်းၽုၵ်ႇတီႈၼႂ်းသူၼ်။ ၵူၺ်းၵႃႈ ႁူဝ်ၶေႃႈလေႃႇၵေႃႈ ယင်းဢမ်ႇတွၼ်ႉၸၢၼ်ႈၸင်းလႄႈၶႅၼ် ပၼ်ႁႂ်ႈတူဝ်သတ်းၸိူဝ်းၼႆႉ လႆႈၵိၼ်ဢိမ်ႇၸွမ်းၼင်ႇဢၼ်ၶဝ်ၶႂ်ႈၵိၼ်ၼၼ်ႉသေ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ တီႈႁိမ်းၵုၼ်လွၼ်သၢႆးၵႅဝ်ႈၼၼ်ႉၵေႃႈ ၸင်ႇလႆႈမီးမိူင်းၼၵႃး လႄႈ ဢၼ်ပဵၼ်ၸဝ်ႈၶုၼ်ၼၵႃး ၽူႈယိင်ႈယႂ်ႇ ပဵၼ်ၽူႈဢုပ်ႉပိူင်ႇ လႄႈ မၼ်းၸဝ်ႈၵေႃႈ တေမီးလုၵ်ႈသၢဝ်ယူႇသွင်ၵေႃႉ ဢၼ်မီးၸိုဝ်ႈဝႃႈ သီႇတႃႇၸၼ် မၼႃႇထိၵႃႇသေ လႄႈ ပဵၼ်ယိင်းသၢဝ်ၼၵႃး ဢၼ်ၵျိူၵ်ႈၵႆႉမႃးလႄႇတီႈၼိူဝ်မိူင်းၵူၼ်းယူႇတႃႇသေႇ။ လႄႈ ဝၼ်းမိူဝ်ႈၼႆႉၵေႃႈ သွင်သၢဝ်ၵေႃႈ ၸင်ႇလႆႈဢွၼ်ၵၼ်ဢွၵ်ႇတီႈၽၵ်းတူမိတိသေ ပုၼ်ႈတႃႇတေမႃးႁႃတီႈၵုၼ်လွၼ်သၢႆးၵႅဝ်ႈၼၼ်ႉ။ လႄႈ ဢၼ်ပဵၼ်ၼၢင်းၼၵႃးတင်းသွင်ၵေႃႈ ဢွၼ်ၵၼ်လဵၼ်ႈၼမ်ႉယူႇတင်းႁိုင်သေ မိူဝ်ႈၶႃတင်းသွင်ႁိူဝ်ႉယဝ်ႉၵေႃႈ ၸင်ႇလႆႈလၢႆႈႁၢင်ႈပဵၼ်ၵူၼ်းသေ ပႆမႃးလႄႇတီႈၼိူဝ်ၵုၼ်လွၼ်သၢႆးၵႅဝ်ႈ။ ၵွပ်ႈပိူဝ်ႈၶႃသွင်ၵေႃႉပီႈၼွင်ႉ ဢမ်ႇတွၼ်ႉႁၼ်မီးၵူၼ်း ၵူၺ်းၵႃႈဝႃႈ ၼႂ်းၶၢဝ်းယၢမ်းၼႆႉ မီးသူၼ်ၽၵ်းလႄႈ မၢၵ်ႇမႆႉမၢၵ်ႇတွၵ်ႇ တဵမ်လူင်ၵႂႃႇမူတ်း။ လႄႈ ၶႃသွင်ၵေႃႉပီႈၼွင်ႉ ၸင်ႇလႆႈႁၼ်ဢၼ်ပဵၼ်တႅင်တမ်ႇပူႇ ႁၢင်ႈပႅၵ်ႇပိူင်ႈ ၵွပ်ႈပိူဝ်ႈဝႃႈ မၼ်းမီးသီႇၸဵင်ႇသေ ၶႃသွင်ၵေႃႉပီႈၼွင်ႉ ၸင်ႇလႆႈတႅပ်းတတ်းသဵၼ်ႈၸႂ် ၽႃႇၵိၼ်တူၺ်းတႅင်တမ်ႇပူႇၼႆႉသေ လႄႈ မိူဝ်ႈၽွင်းၶႃလႆႈၵိၼ်ၼၼ်ႉၵေႃႈ ၸင်ႇလႆႈဢွၼ်ၵၼ်ယွင်ႈဢၢမ်း ၵွပ်ႈပိူဝ်ႈဝႃႈ မၼ်းဝၢၼ်တႄႉတႄႉဝႃႈဝႃႈသေ မိူဝ်ႈယၢမ်းၼင်ႇၼၼ် ႁူဝ်ၶေႃႈလေႃႇ လႆႈငိၼ်းသဵင်ယဝ်ႉၵေႃႈ ၸင်ႇလႆႈဢွၵ်ႇမႃးတူၺ်း လႄႈ ၸင်ႇလႆႈမႃးႁၼ် ဢၼ်ပဵၼ်ၼၢင်းၼၵႃးသွင်ပီႈၼွင်ႉ တိုၵ်ႉဢွၼ်ၵၼ်ၼႅတ်ႈပိတ်းၵိၼ်တႅင်တမ်ႇပူႇယူႇတီႈၼႂ်းသူၼ်ၼၼ်ႉသေ ႁူဝ်ၶေႃႈလေႃႇ လႆႈႁၼ်ၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈမႃးပွင်ႉလႃႇၶႃသွင်ၵေႃႉပီႈၼွင်ႉဝႃႈ ပဵၼ်ၵူၼ်းၶီႈလၵ်ႉလူင် ဢမ်ႇမေႃယွၼ်းတီႈၸဝ်ႈၶွင်သေ ၸင်ႇၵွႆႈၵိၼ်။ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၼၢင်းၼၵႃး လႆႈႁၼ်ၵူၼ်းတီႈမီးၵွၵ်းႁူဝ်ၵူၺ်းၵေႃႈ ၸင်ႇလႆႈဢွၼ်ၵၼ်တူၵ်းၸႂ်လႄႈ ယွမ်းတၢင်းၽိတ်း လႄႈ ၶႃပၼ်ၶေႃႈမၼ်ႈၵႅၼ်ႇဝႃႈ တေပွၵ်ႈမႃးတွပ်ႇတႅၼ်းၶိုၼ်း ၵုင်ႇမုၼ်ပွၵ်ႈၼႆႉယူႇၼႆသေ လႄႈ မိူဝ်ႈယၢမ်းၼင်ႇၼၼ် ဢၼ်ပဵၼ်ႁူဝ်ၶေႃႈလေႃႇ လႆႈငိၼ်းၸိူင်ႉၼင်ႇၼၼ်ၵေႃႈ ၸင်ႇလႆႈယွမ်းပၼ်တၢင်းၽိတ်းၶႃတင်းသွင်သေ ပၼ်ႁႂ်ႈၶႃတင်းသွင်ၵေႃႉပီႈၼွင်ႉ လႆႈၵိၼ်တေႃႇပေႃးဢိမ်ႇ။ လႄႈ မိူဝ်ႈဢၼ်ၶႃသွင်ၵေႃႉပီႈၼွင်ႉ လႆႈၵိၼ်ဢိမ်ႇတဵမ်တွင်ႉတဵမ်သႆႈယဝ်ႉၵေႃႈ ၸင်ႇလႆႈသူင်ႇသင်ႇဢၼ်ပဵၼ်ႁူဝ်ၶေႃႈလေႃႇသေ လၢႆႈပဵၼ်ၼၵႃးယဝ်ႉ ပွၵ်ႈမိူဝ်းၶိုၼ်းတီႈမိူင်းၼၵႃးၶဝ်။ လႄႈ မိူဝ်ႈၽွင်းဢၼ်မိူဝ်းထိုင်တီႈမိူင်းၼၵႃးၵေႃႈ ဢၼ်ပဵၼ်သွင်ၵေႃႉပီႈၼွင်ႉၵေႃႈ ၸင်ႇလႆႈမိူဝ်းလၢတ်ႈၼႄၵေႃႉပဵၼ်ပေႃႈဝႃႈ ၶႃလႆႈၵႂႃႇလၵ်ႉၵိၼ်မၢၵ်ႇမႆႉတီႈၼႂ်းသူၼ်ပိူၼ်ႈသေ လႆႈပၼ်ၶေႃႈမၼ်ႈၵႅၼ်ႇဝႃႈ တေတွပ်ႇတႅၼ်းၵုင်ႇမုၼ်ၶိုၼ်း။ လႄႈ မိူဝ်ႈဢၼ်ၸဝ်ႈၶုၼ်ၼၵႃးလႆႈငိၼ်းၵေႃႈ ၸင်ႇလႆႈသင်ႇႁႂ်ႈလုၵ်ႈသၢဝ်မၼ်း ႁၢင်ႈႁႅၼ်းၶူဝ်းၶွင်ငိုၼ်းၶမ်းသေ ပုၼ်ႈတႃႇတေမိူဝ်းသၢၵ်ႈမွပ်ႈဢၢပ်ႈပၼ်ၶိုၼ်းတီႈႁူဝ်ၶေႃႈလေႃႇ။ လႄႈ ၼႂ်းၶၢဝ်းယၢမ်းၼႆႉၵေႃႈ ဢၼ်ပဵၼ်ၸဝ်ႈၶုၼ်ၼၵႃးၵေႃႈ ၸင်ႇလႆႈဢဝ်ၶူဝ်းၶွင်ငိုၼ်းၶမ်းတင်းလၢႆ မႃးဢၢပ်ႈပၼ်ႁႂ်ႈႁူဝ်ၶေႃႈလေႃႇသေ ၸင်ႇလႆႈသူင်ႇသင်ႇဢၼ်ပဵၼ်ႁူဝ်ၶေႃႈလေႃႇသေ ဢၼ်ပဵၼ်ၸဝ်ႈၼၵႃးၶဝ်သၢမ်ၵေႃႉမႄႈလုၵ်ႈ ပေႃႈလုၵ်ႈၵေႃႈ ၸင်ႇလႆႈဢွၼ်ၵၼ်ပွၵ်ႈမိူဝ်းၶိုၼ်းတီႈမိူင်းၼၵႃး။ ၵူၺ်းၵႃႈဝႃႈ ႁူဝ်ၶေႃႈလေႃႇၼႆႉ ဢမ်ႇဝႃႈတေမီးငိုၼ်းၶမ်းယဝ်ႉသေတႃႉ မၼ်းၵေႃႈယင်းပဵၼ်ၵူၼ်းၵႆႉလႄႈ ႁဵတ်းၵၢၼ်ႁဵတ်းငၢၼ်းယူႇတႃႇသေႇ။ ထိုင်မႃးဝၼ်းၼိုင်ႈ ဢၼ်ပဵၼ်ႁိူဝ်းၶွင်ပေႃႈၵႃႉႁိူဝ်း ဢၼ်ၵႂႃႇၵႃႉတၢင်ႇမိူင်းၼၼ်ႉ ပွၵ်ႈမႃးထိုင်တီႈၵုၼ်ၼႆႉသေ ပုၼ်ႈတႃႇတေမႃးႁပ်ႉႁူဝ်ၶေႃႈလေႃႇ။ ၵူၺ်းၵႃႈ ၸင်ႇႁဵတ်းႁႂ်ႈၵူႈၵေႃႉ ဢွၼ်ၵၼ်ဢႃသူပ်းသေယွင်ႈဢၢမ်း ၵွပ်ႈပိူဝ်ႈဝႃႈ ဢၼ်ပဵၼ်သူၼ်မၢၵ်ႇမႆႉမၢၵ်ႇတွၵ်ႇၶွင်ႁူဝ်ၶေႃႈလေႃႇၼၼ်ႉ ႁၢင်ႈဝၢၼ်တႄႉတႄႉဝႃႈဝႃႈသေဢမ်ႇၵႃး လႄႈ မိူဝ်ႈလဵဝ်ၼႆႉ ဢၼ်ပဵၼ်ႁူဝ်ၶေႃႈလေႃႇၵေႃႈ မီးငိုၼ်းၶမ်းတင်းၼမ်တင်းလၢႆသေ မိူဝ်ႈဢၼ်ပေႃႈၵႃႉႁိူဝ်းၵေႃႉၼႆႉ လႆႈႁၼ်ယဝ်ႉၵေႃႈ ၸင်ႇလႆႈယွင်ႈဢၢမ်း။ ႁူဝ်ၶေႃႈလေႃႇၵေႃႈ ၸင်ႇလႆႈၸႅၵ်ႇပၼ်ငိုၼ်းၶမ်းၶဝ်ၵေႃႉပုၼ်ႈပုၼ်ႈသေ လႄႈ ဢွၼ်ၵၼ်တေႃႉဢဝ်ၶူဝ်းၶွင်ငိုၼ်းၶမ်းၸိူဝ်းၼႆႉ ပွၵ်ႈမိူဝ်းၶိုၼ်းတီႈဝၢၼ်ႈၵိူတ်ႇမိူင်းၼွၼ်းမၼ်း။ လႄႈ မိူဝ်ႈၽွင်းဢၼ်ႁူဝ်ၶေႃႈလေႃႇမႃးထိုင် ဢၼ်ပဵၼ်ၼၢင်းၸၼ်ၵေႃႈ ၸင်ႇလႆႈယိၼ်းၸူမ်း ၼႅတ်ႈမႃးႁပ်ႉတွၼ်ႈၵေႃႉဢၼ်ပဵၼ်လုၵ်ႈၸၢႆး။ လႄႈ မိူဝ်ႈၽွင်းဢၼ်လုၵ်ႈၸၢႆးလႆႈၵႂႃႇၵႃႉသေ လႆႈမႃးၶူဝ်းၶွင်ငိုၼ်းၶမ်း ဢၼ်ပဵၼ်ၼၢင်းၸၼ်ၵေႃႈ ၸင်ႇလႆႈယိၼ်းၸူမ်းတႄႉတႄႉဝႃႈဝႃႈ ၵွပ်ႈပိူဝ်ႈၶႃသွင်ၵေႃႉမႄႈလုၵ်ႈၵေႃႈ တေလႆႈပူၼ်ႉလွင်ႈတၢင်းတုၵ်ႉယၢၵ်ႈၽၢၼ်ၼႆႉသေ။ ၶႃသွင်ၵေႃႉမႄႈလုၵ်ႈၵေႃႈ ၸင်ႇလႆႈဢဝ်ငိုၼ်းပုၼ်ႈၼိုင်ႈ ၵႂႃႇသိုဝ်ႉတီႈယူႇသေ လႄႈ ဢွၼ်ၵၼ်ၵႃႉၶၢႆ တႅင်ႈတမ်ႇပူႇသေ ထိုင်တီႈလႆႈပဵၼ်မၢၵ်ႈမီးမႃးလိူဝ်ၵဝ်ႇ လႄႈ ငိုၼ်းဢၼ်ထုၵ်ႇပိူၼ်ႈဝႆႉၵေႃႈ ၸင်ႇလႆႈဢဝ်ၵႂႃႇတႅၼ်းၶိုၼ်းပဵၼ်တႃႇလၢႆပုၼ်ႈသေ ၸင်ႇႁဵတ်းႁႂ်ႈပိူၼ်ႈလႆႈႁၵ်ႉႁွမ်ၶႃ လႄႈ ဢၼ်ပဵၼ်ႁူဝ်ၶေႃႈလေႃႇၼႆႉၵေႃႈ ဢမ်ႇဝႃႈတေမီးငိုၼ်းၶမ်း ပဵၼ်ၵူၼ်းမၢၵ်ႈမီးလိူဝ်သေပိူၼ်ႈၵေႃႈယဝ်ႉ မၼ်းၵေႃႈယင်းၵႆႉလႄႈႁဵတ်းၵၢၼ်ၽုၵ်ႇသွမ်ႈသေ ႁဵတ်းသူၼ်မၢၵ်ႇမႆႉမၢၵ်ႇတွၵ်ႇမၼ်းယူႇ ႁဵတ်းၸိူင်ႉၼၼ်မႃး ၶၢဝ်းတၢင်းပီယၢဝ်းၶၢဝ်းႁိုင်ယူႇယဝ်ႉ။ လႄႈ ဢၼ်ပဵၼ်ႁူဝ်ၶေႃႈလေႃႇၼႆႉၵေႃႈ မိူဝ်ႈၽွင်းမၼ်းဢႃႇယုဢသၢၵ်ႈယႂ်ႇၶိုၼ်ႈမႃးၵေႃႈ ၸင်ႇလႆႈဢွၵ်ႇၸႂ်ၶႂ်ႈမီးၵူပ်ႉၵူႈမိူၼ်ၸိူင်ႉၼင်ႇပိူၼ်ႈ လႄႈ ၵူၼ်းႁိမ်းႁွမ်းႁိူၼ်းတႄႉ ဢွၼ်ၵၼ်ၼႅတ်ႈဢဝ်လုၵ်ႈသၢဝ်တူဝ်ၸဝ်ႈၵဝ်ႇ ဝူၼ်ႉပုၼ်ႈတႃႇတေမႃး မွပ်ႈဢၢပ်ႈပၼ်ႁူဝ်ၶေႃႈလေႃႇ။ ၵူၺ်းၵႃႈ ႁူဝ်ၶေႃႈလေႃႇဝူၼ်ႉဝႃႈ ၶဝ်ၸိူဝ်းၼႆႉ ႁၼ်ထိုင်ၶူဝ်းၶွင်ငိုၼ်းၶမ်းပိူၼ်ႈၵႃႈၼၼ်ႉၼိုင်ႈၵူၺ်း လႄႈ ဢမ်ႇၸႂ်ႈတၢင်းႁၵ်ႉၸႅတ်ႈၸၢင်ႇ ဢၼ်မီးတေႃႇၼိူဝ်မၼ်း လႄႈ ဢၼ်မၼ်းမုင်ႈႁၼ်မိူဝ်ႈလဵဝ်ၼႆႉတႄႉ ႁူဝ်ၶေႃႈလေႃႇသမ်ႉ ၵႂႃႇႁၵ်ႉမႅၼ်ႈဢၼ်ပဵၼ်ယိင်းၶၼ်ႇထမႃႇလႃႇ ပဵၼ်လုၵ်ႈသၢဝ်မိူင်းၼၶွၼ်းလူင် ဢၼ်ပဵၼ်ၸဝ်ႈၼိူဝ်ႁူဝ်ၽြူမ်ႇမထတ်ႉၼၼ်ႉသေ လႄႈ ဢၼ်ပဵၼ်ၼၢင်းၸၼ်ၵေႃႈ ၸင်ႇလႆႈႁၢမ်ႈလုၵ်ႈၸၢႆးမၼ်းဝႆႉဝႃႈ ယႃႇပေလၵ်ႉလွမ်ႁၵ်ႉလႃးလႃး ၼၼ်ႉပဵၼ်မွၵ်ႇတီႈၼိူဝ်ၾႃႉ။ ၵူၺ်းၵႃႈဝႃႈ ဢၼ်ပဵၼ်ႁူဝ်ၶေႃႈလေႃႇၼႆႉၵေႃႈ ၵွပ်ႈပိူဝ်ႈဝႃႈ တီႈၼႂ်းၸႂ်ႁၵ်ႉမႅၼ်ႈယဝ်ႉသေ ဢွၼ်ဝၼ်းၵေႃႈပဵၼ်မႄႈယူႇၵူႈဝၼ်း လႄႈ ထိုင်ႁဵတ်းႁႂ်ႈဢၼ်ပဵၼ်ၼၢင်းၸၼ်ၼႆႉ ၸႂ်ဢူၼ်ႈဢွၼ်ႇသေ ၸင်ႇလႆႈႁဵတ်းႁၢင်ႈႁဵတ်းၽၢင် လႄႈ ဢဝ်ၶူဝ်းၶွင်ငိုၼ်းၶမ်း တင်းၼမ်တင်းလၢႆသေ ဝူၼ်ႉပုၼ်ႈတႃႇတေၵႂႃႇတွင်ႈထၢမ်ဢဝ် ဢၼ်ပဵၼ်လုၵ်ႈသၢဝ်ၸဝ်ႈၶုၼ်ႁေႃၶမ်းၽြူမ်ႇမထတ်ႉ လႄႈ မိူဝ်ႈယၢမ်းၼင်ႇၼၼ်ၵေႃႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်းၽြူမ်ႇမထတ်ႉၵေႃႈ ၸင်ႇလႆႈၸႂ်လမ်တႄႉတႄႉဝႃႈဝႃႈ။ ၵူၺ်းၵႃႈဝႃႈ ၵွပ်ႈပိူဝ်ႈဝႃႈ ဢၼ်ပဵၼ်ႁူဝ်ၶေႃႈလေႃႇၼၼ်ႉသမ်ႉ ပဵၼ်ၵူၼ်းမၢၵ်ႈမီး လႄႈ မီးၼႃႈမီးတႃ တီႈၼႂ်းၵႄႈၵၢင်ၵူၼ်းတင်းဝၢၼ်ႈတင်းမိူင်း တေတွပ်ႇထဵင်ၵႂႃႇဝႃႈ ဢမ်ႇလႆႈၼႆ သိုဝ်ႈသိုဝ်ႈၵေႃႈ ဢမ်ႇလႆႈၼင်ႇၵွၼ်ႇ။ ၸဝ်ႈၶုၼ်ႁေႃၶမ်းၽြူမ်ႇမထတ်ႉၵေႃႈ ၸင်ႇလႆႈႁႃလၢႆးဢွမ်ႈသေ ၸင်ႇလၢတ်ႈဝႃႈ သင်ၸိူင်ႉဝႃႈ ႁူဝ်ၶေႃႈလေႃႇၼႆႉ ႁဵတ်းပၼ်ၶူဝ်ငိုၼ်းၶူဝ်ၶမ်း ၼႂ်းၶၢဝ်းတၢင်းၶိုၼ်းလဵဝ် ႁႂ်ႈမႃးပေႃႇယူႇတီႈၼႃႈႁၢင်ႈႁေႃ ၸဝ်ႈၶုၼ်ႁေႃၶမ်းၽြူမ်ႇမထတ်ႉၵေႃႈ တေယွမ်းယုၵ်ႉဢဝ် ဢၼ်ပဵၼ်လုၵ်ႈသၢဝ်ၼႆႉ မွပ်ႈဢၢပ်ႈပၼ်ႁူဝ်ၶေႃႈလေႃႇ ႁႂ်ႈလႆႈတႄႇၼႃႈႁိူၼ်းၸွမ်းၵၼ်ၼႆယူႇယဝ်ႉ။ ပုၼ်ႈတႃႇႁူဝ်ၶေႃႈလေႃႇတႄႉ ဢမ်ႇယၢပ်ႇၸႂ်သင် မၼ်းၵေႃႈၸင်ႇလႆႈယွမ်းႁပ်ႉဢဝ် ၶေႃႈတူၵ်းယွၼ်းၸဝ်ႈၶုၼ်ႁေႃၶမ်းၼၼ်ႉၵမ်းလဵဝ်။ ပုၼ်ႈတႃႇၼၢင်းၸၼ်တႄႉ ၼၵ်းၸႂ် ဝူၼ်ႉဢမ်ႇပွင်ႇဝႃႈ လုၵ်ႈၸၢႆးတေႁဵတ်းၸိူင်ႉႁိုဝ်ႁဵတ်းလႆႈ လႄႈ မိူဝ်ႈထိုင်မႃးၶၢဝ်းယၢမ်းၵၢင်ၶိုၼ်း ႁူဝ်ၶေႃႈလေႃႇၵေႃႈ ၸင်ႇလႆႈယိုၼ်ႈတူဝ်မၼ်းဢွၵ်ႇမႃးသေ တိုင်ႇၵၢဝ်ႇယွၼ်းထိုင်ၸဝ်ႈၶုၼ်ဢိၼ်း ႁႂ်ႈမႃးၸွႆႈထႅမ်မၼ်းၼႂ်းပွၵ်ႈၼႆႉ။ လႄႈ မိူဝ်ႈၸဝ်ႈၶုၼ်ဢိၼ်းလႆႈငိၼ်းၸိူင်ႉၼင်ႇၼၼ်ယဝ်ႉၵေႃႈ ၸင်ႇလႆႈသင်ႇႁႂ်ႈဢၼ်ပဵၼ် ၶုၼ်ၽီဝိသၼုၼၼ်ႉ လူင်းမႃးတီႈၼႂ်းမိူင်းၵူၼ်းသေ ၸင်ႇလႆႈမႃးသၢင်ႈၽၢၼ်ႇသၢင်း ႁဵတ်းပဵၼ်ၶူဝ်ငိုၼ်းၶူဝ်ၶမ်း လုၵ်ႉတႄႇတီႈႁိူၼ်းႁူဝ်ၶေႃႈလေႃႇသေ မိူဝ်းထိုင်တီႈၽၢႆႇၼႃႈႁၢင်ႈႁေႃ။ လႄႈ မိူဝ်ႈဢၼ်ၸဝ်ႈၶုၼ်ႁေႃၶမ်းၽြူမ်ႇမထတ်ႉ တိုၼ်ႇၶိုၼ်ႈမႃးၶၢဝ်းယၢမ်းၵၢင်ၼႂ်ၵေႃႈ ၸင်ႇလႆႈတူၵ်းၸႂ်လူင်ၵႂႃႇ။ ၵူၺ်းၵႃႈဝႃႈ ဢမ်ႇဝႃႈၸိူင်ႉႁိုဝ်ၵေႃႈ ၵွပ်ႈပိူဝ်ႈဝႃႈ ပဵၼ်ၵႂၢမ်းၵေႃႉပဵၼ်ၸဝ်ႈၶုၼ်ႁေႃၶမ်းလၢတ်ႈယဝ်ႉ ဢမ်ႇၸၢင်ႈၶိုၼ်းၶိုၼ်းသေ ၸင်ႇလႆႈယွမ်းယုၵ်ႉဢဝ် ဢၼ်ပဵၼ်လုၵ်ႈသၢဝ်တူဝ်ၸဝ်ႈၵဝ်ႇ ႁႂ်ႈလႆႈတႄႇၼႃႈႁိူၼ်းၸွမ်းႁူဝ်ၶေႃႈလေႃႇ ၸွမ်းၼင်ႇဢၼ်မၼ်းၸဝ်ႈယၢမ်ႈလၢတ်ႈဝႆႉၼၼ်ႉသေ ပုၼ်ႈတႃႇၸဝ်ႈယိင်းတႄႉ ဢမ်ႇမီးတၢင်းသိူဝ်းၸႂ်ၵႃႈႁိုဝ် ၵွပ်ႈပိူဝ်ႈဝႃႈ လႆႈတႄႇၼႃႈႁိူၼ်းၸွမ်းၵေႃႉပဵၼ်ၽူဝ် ဢၼ်မီးၵွၵ်းႁူဝ်ၵူၺ်း။ ပုၼ်ႈတႃႇႁူဝ်ၶေႃႈလေႃႇတႄႉ ယုမ်ႉယုမ်ႉၸူမ်းသိူဝ်း ၵွပ်ႈပိူဝ်ႈဝႃႈ လႆႈပဵၼ်မေးၸွမ်းၼင်ႇဢၼ်မၼ်းၶႂ်ႈလႆႈၼၼ်ႉသေ ပုၼ်ႈတႃႇၵူၼ်းတီႈၼႂ်းဝၢၼ်ႈမိူင်းတႄႉ ဢမ်ႇႁတ်းဢွၵ်ႇႁိူၼ်းသေ မႃးလႄႇပွႆးပၢင်ၶႅၵ်ႇ ၵွပ်ႈပိူဝ်ႈၵူဝ်ဝူၼ်ႉဝႃႈ တေပဵၼ်လွင်ႈပႅၵ်ႇပိူင်ႈ ၵွပ်ႈပိူဝ်ႈဝႃႈ ၸဝ်ႈၽူဝ်ၼၼ်ႉ မီးၵွၵ်းႁူဝ်ၵူၺ်း။ လႄႈ ပုၼ်ႈတႃႇၸဝ်ႈၶုၼ်ႁေႃၶမ်းၵေႃႈ ၼၵ်းၸႂ်တႄႉတႄႉဝႃႈဝႃႈ လူၺ်ႈတီႈဢၼ်ပဵၼ်ႁူဝ်ၶေႃႈလေႃႇၼၼ်ႉ လႆႈမႃးယူႇတီႈၼႂ်းဝၢၼ်ႈမိူင်း ၵူၺ်းၵႃႈသမ်ႉဢမ်ႇမိူၼ်ပိူၼ်ႈ မီးၵွၵ်းႁူဝ်ၵူၺ်းသေ ဢမ်ႇမီးတူဝ်။ လႄႈ ပုၼ်ႈတႃႇၸဝ်ႈယိင်းၶၼ်ႇထမႃႇလႃႇၵေႃႈ ဢမ်ႇမီးတၢင်းသိူဝ်းၸႂ်ၵႃႈႁိုဝ် ၼိုင်ႈဝၼ်းမၼ်းႁိုင် ၼင်ႇႁၢင်ႈၸဝ်ႈယိင်းၼၼ်ႉ မီးတၢင်းၶီငဝ်မွင်ၸႂ်မႃး ၵွပ်ႈပိူဝ်ႈဝႃႈ တေလႆႈယူႇလူၺ်ႈၵႂၢမ်းသႄႉၼႄး ၵူၼ်းဝၢၼ်ႈၵူၼ်းမိူင်းၶဝ်။ လႄႈ မီးယူႇဝၼ်းၼိုင်ႈ ဢၼ်ပဵၼ်ၸဝ်ႈပီႈၼၢင်းၶွင်ၸဝ်ႈယိင်းၶၼ်ႇထမႃႇလႃႇၼႆႉ ဢွၼ်ၵၼ်ၵႂႃႇလႄႇတီႈၼႂ်းသူၼ်မွၵ်ႇ ပိူၼ်ႈတႄႉမီးၸဝ်ႈၽူဝ်တဵမ်တူဝ်သေ ဢွၼ်ၵၼ်ၶီႇၸၢင်ႉယဝ်ႉ ၵွတ်ႇၵၼ်သေ ယုမ်ႉယုမ်ႉၶူဝ်ၶူဝ်။ ၵူၺ်းၵႃႈ ပုၼ်ႈတႃႇၸဝ်ႈယိင်းသမ်ႉ လႆႈယူႇၸွမ်းၸဝ်ႈၽူဝ် ဢၼ်မီးၵွၵ်းႁူဝ်ၵူၺ်း။ လႄႈ ဢၼ်ၸင်ႇႁဵတ်းႁႂ်ႈဢၼ်ပဵၼ်ၸဝ်ႈယိင်းၶၼ်ႇထမႃႇလႃႇၼႆႉ ၼႃႈလဵၵ်ႉသေ ၵမ်းၼၼ်ႉၵေႃႈ ၸင်ႇလႆႈမႃးလၵ်ႉလွမ်ႁႆႈယူႇၵေႃႉလဵဝ် ၵွပ်ႈပိူဝ်ႈဝႃႈ မီးၸဝ်ႈၽူဝ်သေ ဢမ်ႇလႆႈၵွတ်ႇသေ ဢွၼ်ၵၼ်လႄႇသူၼ် ၸူၼ်မွၵ်ႇ မိူၼ်ၸိူင်ႉၼင်ႇပိူၼ်ႈ။ ၵမ်းၼၼ်ႉၵေႃႈ ဢၼ်ပဵၼ်ႁူဝ်ၶေႃႈလေႃႇၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် လၢတ်ႈၼႄ ဢၼ်ပဵၼ်ၸဝ်ႈယိင်းသေ လၢတ်ႈဝႃႈ မၼ်းၼႆႉပဵၼ်ၶိူဝ်းဢၼ်လုၵ်ႉမႃးတီႈၼိူဝ်မိူင်းၽီ မၼ်းဢမ်ႇၸႂ်ႈတူဝ်ပႅၵ်ႇပိူင်ႈပုၼ်ႈတႃႇၸဝ်ႈယိင်းၼႆသေ ဢၼ်ပဵၼ်ႁူဝ်ၶေႃႈလေႃႇၵေႃႈ ၸင်ႇလႆႈၼႄတူဝ်မၼ်းဢွၵ်ႇမႃးသေ ႁဵတ်းႁႂ်ႈၸဝ်ႈယိင်းၶၼ်ႇထမႃႇလႃႇလႆႈႁၼ်သေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈယိင်းၵေႃႈ ၸင်ႇလႆႈၸူမ်းသိူဝ်း မိူဝ်ႈဢၼ်ႁူဝ်ၶေႃႈလေႃႇၼႆႉ ဢွၼ်မၼ်းလႄႇတီႈၼိူဝ်ၵၢင်ႁၢဝ်သေဢမ်ႇၵႃး လႄႈ ဢွၼ်ၵၼ်လႄႇပႃးတီႈၼႂ်းသူၼ်မွၵ်ႇသေ လႄႈ တႄႇဢဝ်မိူဝ်ႈၼၼ်ႉ ဢၼ်ပဵၼ်ၸဝ်ႈယိင်းလႄႈတင်းႁူဝ်ၶေႃႈလေႃႇၵေႃႈ ၸင်ႇလႆႈၸႂ်ႉၸၢတ်ႈပၢၼ်မိူၼ်ၸိူင်ႉၼင်ႇပိူၼ်ႈ။ ၵူၺ်းၵႃႈ ယူႇမႃးဝၼ်းၼိုင်ႈၵေႃႈ ၸင်ႇလႆႈမီးၵူၼ်းၸီႉၵႄႉႁႄတႃ မီးၸိုဝ်ႈဝႃႈ ၼၼ်ႇထသေၼႃးၼႆသေ မၼ်းလၢတ်ႈဝႃႈ မၼ်းပဵၼ်သေၼႃးတီႈၼႂ်းဝၢၼ်ႈမိူင်းၼႆႉ ၸီႉၵႄႉလူၺ်ႈတီႈႁူဝ်ၶေႃႈလေႃႇ လႆႈတႄႇၼႃႈႁိူၼ်းၸွမ်းၸဝ်ႈယိင်းၶၼ်ႇထမႃႇလႃႇၼႆသေ ၸင်ႇလႆႈဢဝ်ၵႂၢမ်းပႅတ်ႉၵႂၢမ်းၽၢင် ၵႂၢမ်းဢမ်ႇလီၸိူဝ်းၼႆႉသေ ၵႆႉမႃးပဝ်ႇႁူၸဝ်ႈၶုၼ်ႁေႃၶမ်းယူႇတႃႇသေႇ။ မၼ်းလၢတ်ႈၼႄၸဝ်ႈၶုၼ်ႁေႃၶမ်းဝႃႈ ႁူဝ်ၶေႃႈလေႃႇၼၼ်ႉ ပဵၼ်ၵူၼ်းၶိူၵ်ႈဝၢၼ်ႈၶိူၵ်ႈမိူင်း သင်ဝၼ်းၼိုင်ႈမႃး တေႁဵတ်းႁႂ်ႈဝၢၼ်ႈမိူင်းၼႆႉ ၵူၼ်ႇပင်းလူႉလႅဝ် ယွၼ်ႉပိူဝ်ႈမၼ်း လႄႈ ၵွပ်ႈပိူဝ်ႈဝႃႈ ၵႆႉလၢတ်ႈလၢႆပွၵ်ႈလၢႆလၢႆၵမ်းၼႃႇသေ ဢၼ်ပဵၼ်ၸဝ်ႈၶုၼ်ႁေႃၶမ်း ၽူႈမႃးထတ်းၵေႃႈ ၸင်ႇလႆႈဢဝ်လွင်ႈၼႆႉ ၽင်ဝႆႉတီႈၼႂ်းၸႂ် လႄႈ ထိုင်မႃးဝၼ်းၼိုင်ႈ မၼ်းၵေႃႈ ၸင်ႇလႆႈၸႂ်လမ်သေ မၼ်းၸင်ႇလၢတ်ႈဝႃႈ ႁႂ်ႈဢဝ်ဢၼ်ပဵၼ်ႁူဝ်ၶေႃႈလေႃႇၼႆႉ သႂ်ႇပေႉသေ ပွႆႇလွင်ႈၼမ်ႉ ဢမ်ႇဝႃႈၸဝ်ႈယိင်းၶၼ်ႇထမႃႇလႃႇၼႆႉ တေၶတ်းၸႂ်ႁၢမ်ႈသီးယူႇသေတႃႉၵေႃႈ ဢမ်ႇလႆႈ။ ႁူဝ်ၶေႃႈလေႃႇၵေႃႈ ဢမ်ႇၶတ်းၶႂၢင်သင် မိူဝ်ႈဢၼ်ပိူၼ်ႈမတ်ႉမၼ်းသႂ်ႇပေႉသေ ပွႆႇလွင်ႈၼမ်ႉၵႂႃႇၼၼ်ႉ ဢမ်ႇဝႃႈၼမ်ႉတေၸဵဝ်းႁႅင်းတၢၼ်ႇႁိုဝ်ၵေႃႈ မၼ်းဢမ်ႇပွင်ႉၶၢင်းသင်။ ၵူၺ်းၵႃႈဝႃႈ ၼႂ်းၶၢဝ်းယၢမ်းၼႆႉၵေႃႈ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈႁၼ်လွင်ႈလိူတ်ႇမႆႈၶွင် ၸဝ်ႈၶုၼ်ၽီႁူဝ်ၶေႃႈလေႃႇသေ ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈသင်ႇႁႂ်ႈပႃလူင်တူဝ်ၼိုင်ႈ ၵႂႃႇယူႇၽၢႆႇတႂ်ႈပေႉႁူဝ်ၶေႃႈလေႃႇသေ ႁၢမ်ႈသီး ယႃႇပေႁႂ်ႈပေႉၼၼ်ႉၸူမ်ၼမ်ႉမႃး လႄႈ သမ်ႉပၢႆဢီးဢဝ်ပေႉၼၼ်ႉ ၶိုၼ်းၵႂႃႇႁႃတီႈၽင်ႇၶိုၼ်းမိူၼ်ၵဝ်ႇၼႆသေ လႄႈ ဢၼ်ပဵၼ်ပႃလူင်တူဝ်ၼႆႉၵေႃႈ ၸင်ႇလႆႈႁဵတ်းၵႂၢမ်းသင်ႇၸွမ်း ၵႂၢမ်းသင်ႇၸဝ်ႈၶုၼ်ဢိၼ်း ဢွၼ်ဢဝ်ႁူဝ်ၶေႃႈလေႃႇၼႆႉ ပွၵ်ႈၵႂႃႇၶိုၼ်းတီႈၽင်ႇသေ လႄႈ ၵမ်းၼၼ်ႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇလႆႈဢွၼ်ၵၼ်ယွင်ႈဢၢမ်း။ ၵူၺ်းၵႃႈဝႃႈ ပုၼ်ႈတႃႇၼၼ်ႇထသေၼႃးတႄႉ မၼ်းၸင်ႇလၢတ်ႈဝႃႈ ၼႆၶႃႈလူး ၵွပ်ႈပိူဝ်ႈဝႃႈ မၼ်းၼႆႉပဵၼ်ၽီႁူႉၶၢႆႉလူင်းမႃးၵိူတ်ႇပဵၼ် ဢမ်ႇဝႃႈတေသႂ်ႇပေႉသေ ပွႆႇလွင်ႈၼမ်ႉၵေႃႈယဝ်ႉ မၼ်းၵေႃႈယင်းပွၵ်ႈမႃးၶိုၼ်းတီႈၽင်ႇလႆႈၼႆသေ ၸင်ႇၵႂႃႇပဝ်ႇႁူဢၼ်ပဵၼ်ၸဝ်ႈၶုၼ်ႁေႃၶမ်း ၽူႈမႃးထတ်းသႅင်ထႅင်ႈသေ ထိုင်တီႈဢၼ်ပဵၼ်ၸဝ်ႈၶုၼ်ႁေႃၶမ်း ၽူႈမႃးထတ်းလၢတ်ႈဝႃႈ ၶင်မၼ်းဝႆႉ 7 ဝၼ်း လႄႈ ဝၢႆးၼၼ်ႉၵေႃႈ ႁႅမ်မၼ်းတၢႆပႅတ်ႈ။ ၵမ်းၼႆႉၵေႃႈ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ်လူင်းမႃးၼႄတူဝ် ႁႂ်ႈၵူၼ်းဝၢၼ်ႈၵူၼ်းမိူင်းလႆႈႁၼ်တူဝ်တႄႉသေ လႄႈ ၵမ်းၼၼ်ႉၵေႃႈ ၸင်ႇလႆႈမႃးပၼ်ပၼ်ႁႃ ပုၼ်ႈတႃႇၸဝ်ႈၶုၼ်ႁေႃၶမ်း တႃႇသီႇၶေႃႈ။ ၵူၺ်းၵႃႈ ၸဝ်ႈၶုၼ်ႁေႃၶမ်း ၽူႈမႃးထတ်း ဢမ်ႇတွပ်ႇလႆႈလႃးလႃး။ ၵမ်းၼၼ်ႉၵေႃႈ ဢၼ်ပဵၼ်ၼၼ်ႇထသေၼႃးၵေႃႈ ၸင်ႇလႆႈမႃးတွပ်ႇတၢင်ၸဝ်ႈၶုၼ်ႁေႃၶမ်း ၶေႃႈၵႂၢမ်းသီႇၶေႃႈၼၼ်ႉ။ ၵူၺ်းၵႃႈဝႃႈ ဢတွပ်ႇဢမ်ႇမၢၼ်ႇသေၶေႃႈသေ ဢၼ်ပဵၼ်ၸဝ်ႈၶုၼ်ဢိၼ်း ၸင်ႇလၢတ်ႈဝႃႈ ထႅင်ႈ 7 ဝၼ်း ႁဝ်းတေမႃးဢဝ်ၵႂၢမ်းတွပ်ႇ။ သင်ၸိူင်ႉဝႃႈ ႁႃၵူၼ်းမႃးတွပ်ႇၵႂၢမ်းၶေႃႈၼၼ်ႉ ဢမ်ႇလႆႈ ပေႃးဝႃႈၼႆၸိုင် မၼ်းတေႁဵတ်းႁႂ်ႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်း ၽူႈမႃးထတ်းၼႆႉ လူင်းၵႂႃႇယူႇတီႈၼႂ်းမေႃႈမိူင်းငရၢႆးပုၼ်ႉၼႆသေ လႄႈ လွင်ႈၼႆႉၵေႃႈ ပၼ်လွင်ႈၼၵ်းၸႂ် ပုၼ်ႈတႃႇၸဝ်ႈၶုၼ်ႁေႃၶမ်း ၽူႈမႃးထတ်း ဢမ်ႇဝႃႈတေပဵၼ်ၵူၼ်းဢၼ်မီးပိင်ႇၺႃႇတၢင်းႁူႉလၵ်းလႅမ် တီႈၼႂ်းဝၢၼ်ႈမိူင်းၵေႃႈ ဢမ်ႇမီးၽႂ်ႁူႉလႆႈသေၵေႃႉ။ ၵမ်းၼၼ်ႉၵေႃႈ ဢၼ်ပဵၼ်ႁူဝ်ၶေႃႈလေႃႇၵေႃႈ ၸင်ႇလၢတ်ႈဝႃႈ ပေႃးထိုင်ဝၼ်းမၼ်းမႃး ႁူဝ်ၶေႃႈလေႃႇတေပဵၼ်ၵူၼ်းပႂ်ႉတွပ်ႇၵူၺ်းၼႆသေ ၵမ်းၼၼ်ႉၵေႃႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်း ၽူႈမႃးထတ်းၵေႃႈ ၸင်ႇလႆႈၶိုၼ်းလီဢၢႆ ၵူၼ်းၵေႃႉဢၼ်မၼ်းၶတ်းၸႂ်ၶႃႈႁႅမ်ၼၼ်ႉ ၵူၺ်းၵႃႈဝႃႈ တေလႆႈမႃးႁပ်ႉတႅၼ်းတၢင်မၼ်းၼႆသေ လႄႈ မိူဝ်ႈဢၼ်ထိုင်ၶၢဝ်းယၢမ်း ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈလူင်းမႃးတီႈဝၢၼ်ႈမိူင်းၼႆႉ ထႅင်ႈၵမ်းၼိုင်ႈသေ လႄႈ ၵမ်းၼၼ်ႉၵေႃႈ ဢၼ်ပဵၼ်ႁူဝ်ၶေႃႈလေႃႇၵေႃႈ ၸင်ႇလႆႈတွပ်ႇၵႂၢမ်းထၢမ် ၸဝ်ႈၶုၼ်ဢိၼ်းလႆႈၵူႈၶေႃႈ လႄႈ ဢၼ်ပဵၼ်ၸဝ်ႈၶုၼ်ႁေႃၶမ်း ၽူႈမႃးထတ်း လႄႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸင်ႇလႆႈဢွၼ်ၵၼ်တူပ်းမိုဝ်းပၼ်ႁႅင်းႁူဝ်ၶေႃႈလေႃႇသေ လႄႈ ၵမ်းၼႆႉၵေႃႈ ဢၼ်ပဵၼ်ၸဝ်ႈၶုၼ်ဢိၼ်းၵေႃႈ ၸင်ႇလႆႈတႅပ်းတတ်းသဵၼ်ႈၸႂ် ၼႄတူဝ်တႄႉႁူဝ်ၶေႃႈလေႃႇ ႁႂ်ႈၵူၼ်းဝၢၼ်ႈၵူၼ်းမိူင်းလႆႈႁၼ် လႄႈ ပၼ်တူဝ်ႁူဝ်ၶေႃႈလေႃႇၼႆႉ ႁႂ်ႈမီးတူဝ်တႄႉယူႇၵႂႃႇတီႈၼႂ်းမိူင်းၵူၼ်းၼႆႉ ၵႂႃႇတေႃႇၸူဝ်ႈသုတ်းပၢၼ်လႆႈယဝ်ႉ။ လႄႈ တႄႇဢဝ်မိူဝ်ႈၼၼ်ႉမႃး ၸၢတ်ႈပၢၼ်ၵူႈ ၸဝ်ႈၸၢႆးႁူဝ်ၶေႃႈလေႃႇ လႄႈတင်း ၸဝ်ႈယိင်းၶၼ်ႇထမႃႇလႃႇၵေႃႈ ၸင်ႇလႆႈဢွၼ်ၵၼ် မီးတၢင်းသိူဝ်းၸႂ် လႄႈ ဢမ်ႇႁိုင်သင် ၸဝ်ႈၶုၼ်ႁေႃၶမ်း ၽူႈမႃးထတ်းၵေႃႈ ယုၵ်ႉဢဝ်ႁူဝ်ၶေႃႈလေႃႇၼႆႉ ၶိုၼ်ႈသိုပ်ႇပုတ်ႈပလၢင်ႇဝၢၼ်ႈမိူင်းၵႂႃႇသေ ၸွႆႈၵၼ်ဢုပ်ႉပိူင်ႇဝၢၼ်ႈမိူင်းၵႂႃႇ တေႃႇၸူဝ်ႈသုတ်းပၢၼ်ၶႃတင်းသွင်ယူႇယဝ်ႉ။ လႄႈၼႆႉၵေႃႈပဵၼ်ဢပုမ်ႇ ၸၢႆးႁူဝ်ၶေႃလေႃႇ တဵၼ်းၶၢဝ်းလႅဝ်မႃးပိၼ်ႇသေ ၶႆႈၼႄၽူႈပၼ်ႁႅင်းႁဝ်းၶဝ် ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သင်ၸိူင်ႉၶႃႈဢဝ်ပိၼ်ႇၶႆႈၵႂႃႇလႄႈ မီးတီႈၽိတ်းတီႈပိူင်ႈလႄႈ မီးတီႈတူၵ်းႁူင်ႈတူၵ်းႁၢႆၵႂႃႇၼႆၵေႃႈ ၶႅၼ်းတေႃႈဝၢင်းၶႂၢင်းပၼ်ၶႃႈယႂ်ႇၼမ်သေၵမ်းၶႃႈ။ ထူပ်းၵၼ်ၼႂ်းဢပုမ်ႇမႂ်ႇတၢင်းၼႃႈၶႃႈၵူႈၵေႃႉ။ ၶႅၼ်းတေႃႈယႃႇလိုမ်းတဵၵ်းလၢႆႉတဵၵ်းသျႄး ပၼ်ႁႅင်းၸႂ် ၶွင်ၾဵတ်ႉလႄႈ ယူႇထုပ်ႉလႄႈ တိၵ်ႉတွၵ်ႉ ၶႃႈယႂ်ႇၼမ်သေၵမ်းၶႃႈ။ ၽူႈပိၼ်ႇၶႆႈဢပုမ်ႇၶႃႈႁဝ်း ၸၢႆးၼၼ်ႇတႃႇ ဝၢၼ်ႈၸိင်းၶႃႈဢေႃႈ။ မႂ်ႇသုင်ၶႃႈ။